မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 21 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ယွၼ်ႉပိူဝ်ႈမီးပီႈၼွင်ႉၶဝ် လၢႆလၢႆၵေႃႉ ၶႂ်ႈႁူႉ ၶိုတ်းတၼ်း ၶၢဝ်ႇငၢဝ်း ပၢင်တိုၵ်း သိုၵ်းထႆးလႄႈ သိုၵ်းၵမ်ႇပူးၶျႃး ၵႂႃႇထိုင်တီႈလႂ်ၵၼ်ယဝ်ႉ၊ ႁဵတ်းသင်လႄႈ ၶၢဝ်ႇၼႆႉ ဢမ်ႇလႆႈငိၼ်းလွင်ႈၶိုပ်ႈၼႃႈလႃႇၼႆ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ ထၢမ်မႃးၶႃႈၼေႃႈ။ လွင်ႈပၢင်တိုၵ်း ၵမ်ႇပူးၶျႃးလႄႈ ထႆးၼႆႉၵေႃႈ မိူဝ်ႈလဵဝ်ၼႆႉ မၼ်းပဵၼ်တင်းသွင်ၽၢႆႇၵေႃႈ တိုၵ်ႉယူႇၼႂ်း ၶေႃႈတူၵ်းလူင်း ၵိုတ်းတိုၵ်းၵၼ်ဝႆႉယူႇ။ ယွၼ်ႉပိူဝ်ႈမီး ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၼၼ်ႉ ၸီႉသင်ႇႁၢမ်ႈဝႆႉဝႃႈ သွင်ၽၢႆႇၼႆႉ ႁႂ်ႈၵိုတ်းတိုၵ်းၵၼ်ၵမ်းသိုဝ်ႈ။ သင်ဝႃႈဢမ်ႇၵိုတ်းတိုၵ်း တင်းၵမ်ႇပူးၶျႃးလႄႈ ထႆးၼႆႉ တေလႆႈထုၵ်ႇဢမေႇရိၵၢၼ်ႇၶဝ် ၶိုၼ်ႈၶွၼ်ႇၼၼ်ႉၶႃႈၼေႃႈ။ ၶွၼ်ႇ ဢၼ်မိူင်းထႆးၶဝ် တေၵႃႉၶၢႆတေႃႇမိူင်းဢမေႇရိၵၢၼ်ႇ ယဝ်ႉၵေႃႈ ဢၼ်ၵမ်ႇပူးၶျႃးၶဝ် တေၵႃႉၶၢႆတေႃႇမိူင်းဢမေႇရိၵၢၼ်ႇ ၸိူဝ်းၼၼ်ႉၼႆႉ တႃႇပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၼႆႉ တေၶိုၼ်ႈၶွၼ်ႇတီႈၼႆႈၼႆႉ တင်းသွင်ၽၢႆႇၵေႃႈ လႆႈၵိုတ်းၵၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ သဵၼ်ႈၶႃႈၼေႃႈ ပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉသေ ယဝ်ႉၵေႃႈ ႁႄႉႁၢမ်ႈတင်းသွင်ၽၢႆႇ ႁႂ်ႈၵိုတ်းတိုၵ်း။ ၵမ်းၼႆႉ ပၢင်ၵုမ်ဢႃႇသီႇယၼ်ႇ ဢၼ်ပဵၼ်ဢၼ်ဝႃႈ ဢီႇပႃႇႁိမ်ႇၵေႃႈ တူၵ်းလူင်း တုၵ်းယွၼ်း ႁႂ်ႈတင်းသွင်ၽၢႆႇ တူၵ်းလူင်းၵိုတ်းတိုၵ်းၵၼ် ႁႂ်ႈဢုပ်ႇၵၼ်လူၺ်ႈလွင်ႈငမ်းယဵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တင်းသွင်ၽၢႆႇၼႆႉၵေႃႈ လႆႈထုၵ်ႇ ၸၢတ်ႈၸိုင်ႈလုမ်ႈၾႃႉၶဝ် သူၼ်ၸႂ် ယဝ်ႉၵေႃႈ ဢႃႇသီႇယၼ်ႇၶဝ် သူၼ်ၸႂ်ၸွမ်းၼႆလႄႈ ၸွႆႈငူပ်ႉငီႉၵူႈၽၢႆႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပၢင်တိုၵ်းမၼ်းၵေႃႈ လႆႈၵိုတ်းယဵၼ်ၵႂႃႇ။ ၵူၺ်းၵႃႈ မၼ်းယူႇၼႂ်းၶၵ်ႉတွၼ်ႈ ၵၢၼ်တႃႇတေသိုပ်ႇဢုပ်ႇဢူဝ်းၵၼ်ၵႂႃႇ ၼင်ႇႁိုဝ်ပၢင်တိုၵ်းၼႆႉ တေဢမ်ႇပဵၼ်ၶိုၼ်ႈ ယဝ်ႉၵေႃႈ တေလႆႈပဵၼ်ပၢင်တိုၵ်း ဢၼ်ၵိုတ်းတေႃႇၵၼ်ၵႂႃႇလႆႈၶၢဝ်းယၢဝ်းၼႆႉ။ မိူဝ်ႈလဵဝ်ၼႆႉ တင်းသွင်ၽၢႆႇၵေႃႈ မၼ်းတေမီး ၽၢႆႇတူဝ်တႅၼ်း ၸၢတ်ႈၸိုင်ႈလုမ်ႈၾႃႉၶဝ် လၢႆလၢႆၽၢႆႇၶႃႈၼေႃႈ တီႈၶဝ်ႈမႃး သတိတူၺ်း ဢမ်ႇဝႃႈတေပဵၼ်ပၢင်ၽၢႆႇၵမ်ႇပူးၶျႃးၼႆႉ ဢမ်ႇဝႃႈတေပဵၼ်တၢင်းၽၢႆႇထႆးၼႆႉ တင်းသၢမ် တေမီးၵူၼ်းသုၼ်ၵၢင်မၼ်း ၵူၼ်းတီႈယူႇၵိုင်ႇၵၢင်မၼ်းသေ ၶဝ်ႈမႃးပၵ်းတႃပႂ်ႉတူၺ်းယူႇ။ ၵမ်းၼႆႉ ဢၼ်ၶဝ်တၢင်းၽၢႆႇထႆးလႄႈ ၵမ်ႇပူးၶျႃးၼၼ်ႉၼႆႉ တၢင်းၽၢႆႇၵမ်ႇပူးၶျႃးသမ်ႉ ႁႂ်ႈမိူင်းထႆးၼႆႉ ၵႂႃႇၶိုၼ်ႈပၢင်ၵုမ် ၵႂႃႇၶိုၼ်ႈပၢင်ၵုမ် ၵႂႃႇၶိုၼ်ႈဢဝ် ၵႂႃႇဢုပ်ႇတီႈလုမ်းၸပ်းၸပ်းတြႃး လုမ်ႈၾႃႉၶႃႈၼေႃႈ။ ၵူၺ်းၵႃႈ တၢင်းၽၢႆႇၵမ်ႇပူးၶျႃးၶဝ်တႄႉ ၶဝ်ၶႂ်ႈၵႂႃႇဢုပ်ႇတီႈ ၸၢတ်ႈၸိုင်ႈလုမ်ႈၾႃႉ။ ၵူၺ်းၵႃႈ ၽၢႆႇထႆးသမ်ႉဝႃႈ ႁႂ်ႈမၼ်းဢုပ်ႇၵၼ် ႁဝ်းသွင်မိူင်းၵူၺ်း။ ၶဝ်ၵေႃႈမီးၶေႃႈတူၵ်းလူင်း MoU ၵၼ်ယူႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပေႃးမီးပၼ်ႁႃသင်မႃးၼႆ ႁႂ်ႈသွင်မိူင်းၼႆႉ ငူပ်ႉငီႉၵၼ်ႁင်းၵူၺ်း။ ပေႃးတေဢဝ်ၵႂႃႇၶိုၼ်ႈ လုမ်းတြႃးလုမ်ႈၾႃႉမႃးၵေႃႈ မၢင်ၽၢႆႇၵေႃႈ တေၶဝ်ႈၶၢင်ႈၽၢႆႇၵမ်ႇပူးၶျႃး၊ မၢင်ၽၢႆႇၵေႃႈ တေၶဝ်ႈၶၢင်ႈထႆးၼႆႉ မၼ်းတေဢမ်ႇပႆႇမီးတီႈၵိုတ်းလိုဝ်ႈလႆႈ။ ယွၼ်ႉပိူဝ်ႈတင်းသွင်ၽၢႆႇၼႆႉ ယိပ်းသၢၵ်ႈသေႇလၵ်းထၢၼ် ယိပ်းႁၢင်ႈၽႅၼ်ႇလိၼ် ဢမ်ႇမိူၼ်ၵၼ်။ တၢင်းၽၢႆႇၵမ်ႇပူးၶျႃးသမ်ႉ ယိပ်းဝႆႉ ဢၼ်ၾရင်ႇသဵတ်ႈၶဝ်ႁဵတ်းဝႆႉၼေႃႈ 1 တေႃႇ 200,000။ ၵမ်းၼႆႉ ဢၼ်တၢင်းၽၢႆႇထႆးၶဝ်သမ်ႉ ယိပ်းဝႆႉ ဢၼ်ဢမေႇရိၵၢၼ်ႇႁဵတ်းဝႆႉပၼ် 1 တေႃႇ 50,000 ၼေႃႈ။ ဝႃႈ 1 တေႃႇ 200,000 ၼၼ်ႉ မၼ်းပဵၼ်ပၢၼ်ၾရင်ႇသဵတ်ႈလႄႈ ပၢၼ်သယၢမ်းၶဝ်မႃးတူၵ်းလူင်းၵၼ်။ မိူဝ်ႈၼၼ်ႉ မၼ်းပႆႇပၢင် မိူင်းထႆးမၼ်းပႆႇၵိူတ်ႇၶိုၼ်ႈၼေႃႈ၊ ပရထဵတ်ႈထႆးမၼ်းပႆႇမီး၊ မၼ်းတိုၵ်ႉပဵၼ်ပရထဵတ်ႈသယၢမ်းၼေႃႈ၊ မၼ်းပဵၼ်မိူင်းသယၢမ်း။ ၵမ်းၼႆႉ တင်းၾရင်ႇသဵတ်ႈလႄႈ တင်းသယၢမ်းၼႆႉ တူၵ်းလူင်းၵၼ်။ မိူဝ်ႈၼၼ်ႉၼႃႇ ၾရင်ႇသဵတ်ႈမႃးဢုပ်ႉပိူင်ႇမိူင်းၵမ်ႇပူးၶျႃးၼၼ်ႉၶႃႈၼေႃႈ။ မိူင်းၵမ်ႇပူးၶျႃး ပဵၼ်မိူင်းၶိုၼ်ႈၶွင်ၾရင်ႇသဵတ်ႈႁႂ်ႈၼႃႇ။ ၵမ်းၼႆႉ မိူင်းသယၢမ်းမိူဝ်ႈၼၼ်ႉၼေႃႈ သမ်ႉဢုပ်ႇၵၼ်တင်းၾရင်ႇသဵတ်ႈ သေၵေႃႈ တူၵ်းလူင်းမၵ်းမၼ်ႈၵၼ်ၵႂႃႇ 1 တေႃႇ 200,000 ၼၼ်ႉၶႃႈၼေႃႈ။ ၵမ်းၼႆႉ ထိုင်မႃးပၢၼ်မိူင်းထႆးၵိူတ်ႇၶိုၼ်ႈၼေႃႈ ႁဝ်းဝႃႈပရထဵတ်ႈထႆးၼႆႉ ပေႃးဝႃႈမိူင်းထႆးၼႆႉ ၵိူတ်ႇၶိုၼ်ႈမႃးၼႆႉ ဢင်းၵိတ်ႉ ဢမေႇရိၵႃႇၼႆႉ သမ်ႉၶဝ်ႈမႃး လႆႈဝႃႈ ဢမေႇရိၵႃႇၼႆႉၵေႃႈ လႆႈဝႃႈယူႇၽၢႆႇထႆးၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵႃႇၼႆႉၵေႃႈ ၶဝ်ႈမႃး ႁဵတ်းပၼ်ထႅင်ႈ ၶဵတ်ႇလႅၼ်လိၼ် လၵ်းလႅၼ်လိၼ် ၶွင်ၸိုင်ႈမိူင်းၼႆႉ 1 တေႃႇ 50,000 ထႆးၶဝ်သမ်ႉယိပ်းဝႆႉ 1 တေႃႇ 50,000 ၵမ်ႇပူးၶျႃးယိပ်းဝႆႉ 1 တေႃႇ 200,000 ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းၽႅၼ်ႇထီႇၶဝ် ၼႂ်းၽႅၼ်ႇလိၼ်ၶွင်ၶဝ်ၼၼ်ႉ မၼ်းဢမ်ႇမိူၼ်ၵၼ်။ ပေႃးဢမ်ႇမိူၼ်ၵၼ်ၼႆ ပေႃးဝႃႈႁဵတ်းၸွမ်းၼင်ႇၵမ်ႇပူးၶျႃး မိူၼ်ၸိူင်ႉၼင်ႇ ပရႃသၢတ်ႇတႃမိူၼ်းထူမ်ႈ တႃမိူၼ်းၶႂၢႆး ယဝ်ႉၵေႃႈ ပရႃသၢတ်ႇၽြႃးဝိႁၢၼ်ၼႃႇ ဢၼ်ပဵၼ်ၵွင်းမူးၵဝ်ႇၵႄႇတင်းလၢႆၸိူဝ်းၼႆႉ ပေႃးဢဝ်ၼႂ်းၾရင်ႇသဵတ်ႈလႄႈသယၢမ်း တူၵ်းလူင်းၵၼ်ၼၼ်ႉ မၼ်းပဵၼ်ၶွင်ၵမ်ႇပူးၶျႃး ၼၼ်ႉတေပႃးၶဝ်ၼႂ်းမူတ်းၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ပေႃးဢဝ်တီႈဢၼ်ဢမေႇရိၵၢၼ်ႇမႃးႁဵတ်းပၼ် မိူဝ်ႈပၢၼ်မိူင်းထႆးၼေႃႈ မိူင်းထႆးလႄႈမိူင်းသယၢမ်း မၼ်းၸႂ်ႉလဵဝ်ၼႆၵေႃႈ မိူဝ်ႈတၢင်းမၼ်းၸႂ်ႉၸိုဝ်ႈမိူင်းသယၢမ်း မၼ်းပႆႇလႆႈၸႂ်ႉၸိုဝ်ႈမိူင်းထႆးၶႃႈၼေႃႈ မိူဝ်ႈတၢင်းၶႃႈၼေႃႈ။ ၵမ်းၼႆႉ ပေႃးဢၼ်ၼၼ်ႉႁဵတ်းပၼ်ယဝ်ႉၼႆ ဢမေႇရိၵၢၼ်ႇမႃးႁဵတ်းပၼ်ယဝ်ႉၼႆ မိူဝ်ႈၼၼ်ႉ ၵမ်ႇပူးၶျႃးၵေႃႈ ယွမ်းႁပ်ႉၵႂႃႇၶႃႈၼႃႇ ယွမ်းႁပ်ႉၵႂႃႇ ယွၼ်ႉပိူဝ်ႈၵမ်ႇပူးၶျႃးၵေႃႈ ပႆႇမီးႁႅင်းသင်မိူဝ်ႈၼၼ်ႉၼေႃႈ။ ယွၼ်ႉမိူဝ်ႈထႆးၵေႃႈ လႆႈၸွႆႈဝႆႉတင်းၵမ်ႇပူးၶျႃးၶဝ်တင်းၼမ် မိူဝ်ႈပၢၼ်ဝႅတ်ႉၼမ်းၶဝ်ၼေႃႈ တေၶဝ်ႈမႃးတိုၵ်း တေၶဝ်ႈမႃးသိမ်းၵမ်ႇပူးၶျႃး ယဝ်ႉၵေႃႈ တေဢၢၼ်းလုၵ်ႉလၢမ်းမႃးထိုင်မိူင်းထႆးၼေႃႈ။ ထႆးၵေႃႈ သူင်ႇႁႅင်းသိုၵ်းၵႂႃႇႁပ်ႉမိုဝ်းဝႆႉၼၼ်ႉၶႃႈၼေႃႈ။ လႆႈဝႃႈ လႆႈၵႂႃႇၸွႆႈဝႆႉ ၵမ်ႇပူးၶျႃးၼၼ်ႉၶႃႈၼေႃႈ။ ၵမ်းၼႆႉ သိုၵ်း ပဵၼ်သိုၵ်းႁုၼ်းသဵၼ်ႇၼႆႉ ၵႂႃႇဢဝ် ႁုၼ်းသဵၼ်ႇၼႆႉ ၵႂႃႇဢဝ်ဝႅတ်ႉၼမ်းၶဝ်ႈမႃး။ မိူဝ်ႈၸဝ်ႉၼႆႉ ႁုၼ်းသဵၼ်ႇၼႆႉ ပဵၼ်ၶမဵၼ်လႅင်ၼႃႇၶႃႈ၊ မၼ်းပဵၼ်ၶမဵၼ်လႅင် ၵေႃႈ မၼ်းပိၼ်ႇၽၢႆႇၼႃႇၶႃႈၼေႃႈ။ မၼ်းႁၼ်ဝႃႈ ၽၢႆႇၶမဵၼ်လမ်ၼႆႉလႄႈ တေပဵၼ်ၽၢႆႇပေႉယဝ်ႉ မၼ်းၵေႃႈ ၵႂႃႇၸၼ်ဢဝ်ဝႅတ်ႉၼမ်းၶဝ်ႈမႃးၼေႃႈ။ ပေႃးဝႅတ်ႉၼမ်းၶဝ်ႈမႃးၼႆ ၵမ်းၼႆႉ ထႆးၼႆႉၵေႃႈ ၸွႆႈဝႆႉၶမဵၼ်လႅင် တႃႇတေၶိုၼ်းတေႃႇတၢၼ်ႈဝႅတ်ႉၼမ်း တႃႇတေၶိုၼ်းတေႃႇတၢၼ်ႈႁုၼ်းသဵၼ်ႇဝႆႉၼၼ်ႉၶႃႈ။ ၵေႃႈ ၵမ်းလိုၼ်းသုတ်းမႃးတႄႉၵေႃႈ မၼ်း ၾရင်ႇသဵတ်ႈသမ်ႉၶိုၼ်းထွႆၼၼ်ႉၶႃႈၼေႃႈ။ ပေႃးၾရင်ႇသဵတ်ႈထွႆၵေႃႈ ပွင်ႇဝႃႈ ဢၼ်ၾရင်ႇသဵတ်ႈၵေႃႈ ၶိုၼ်းပၼ်မိူင်းၶိုၼ်းၼၼ်ႉၼေႃႈ၊ ၶိုၼ်းဢဝ်မိူင်းၼၼ်ႉ ၶိုၼ်းပၼ်မိူင်းၵမ်ႇပူးၶျႃး။ လၢဝ်းၵေႃႈ ထွႆဢွၵ်ႇၵႂႃႇႁႂ်ႈၼႆႉ လၢဝ်းၸႂ်ႈ ဝႅတ်ႉၼမ်းၵေႃႈ ထွႆဢွၵ်ႇၵႂႃႇႁႂ်ႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ႁုၼ်းသဵၼ်ႇၶဝ်ၼႆႉ မိူဝ်ႈၸဝ်ႉၼႆႉ ၶဝ်တေမီးလူင်ပွင်ၸိုင်ႈသွင်ဢၼ်ၶႃႈ၊ မီးၼႃးယူၵ်ႉသွင်ၵေႃႉၶႃႈၼေႃႈ။ ပေႃးမီးၼၼ်ၼႆ ၶဝ်တူၵ်းလူင်းၵၼ်လႆႈၶႃႈၼႃႇ၊ ပေႃးတူၵ်းလူင်းၵၼ်လႆႈ ဝႃႈၼၼ် မိူင်းသူၼႆႉ ႁိုဝ်ၵေႃႈ မၼ်းယဝ်ႉယၢပ်ႇၵၼ်လႆႈ၊ မၼ်းတေၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်းသူ မၼ်းတေၵွႆမူတ်းယဝ်ႉ။ ၵေႃႈတူၵ်းလူင်းၵၼ်လႄႈ ဢၼ်သူႁၼ်လီၽူႈၼမ်းၽၢႆႇၸဝ်ႈၶမ်းၼေႃႈ ၽၢႆႇသီႇဢၼုၼၼ်ႉၵေႃႈ ယူႇၵႂႃႇ၊ ဢၼ်ႁၼ်လီၼိူဝ်ႁုၼ်းသဵၼ်ႇၵေႃႈ ယူႇၵႂႃႇ။ ၵမ်းလိုၼ်းမႃး ႁုၼ်းသဵၼ်ႇၼၼ်ႉၵေႃႈ ယိုတ်းဢႃႇၼႃႇၸဝ်ႈၶမ်းပႅတ်ႈၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၸိူဝ်ႉသၢႆၸဝ်ႈၶမ်းၼၼ်ႉ မိူဝ်ႈလဵဝ်ၼႆႉ လႆႈၵုမ်းၵုမ်းၵွမ်ႈၵွမ်ႈတေႃႇႁုၼ်းသဵၼ်ႇၼေႃႈ။ ပွင်ႇဝႃႈ ႁုၼ်းသဵၼ်ႇၼႆႉ ၶဝ်ႁွင်ႉဝႃႈ သူမ်တဵတ်ႉႁုၼ်းသဵၼ်ႇၶႃႈၼႃႇ။ သူမ်တဵတ်ႉၼႆႉ မၢႆထိုင်ဝႃႈ ပဵၼ်ၸိူဝ်ႉသၢႆၸဝ်ႈ ပဵၼ်ၸဝ်ႈပဵၼ်ၶုၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ႁုၼ်းသဵၼ်ႇၼႆႉ မၼ်းဢမ်ႇၸႂ်ႈၸိူဝ်ႉသၢႆၸဝ်ႈပဵၼ်ၶုၼ်ႁင်းၵဝ်ႇ၊ မၼ်းၵေႃႈပဵၼ်ၵူၼ်းမိူင်းထမ်ႇမတႃႇၵေႃႉၼိုင်ႈၵေႃႈ လုၵ်ႉၶိုၼ်ႈမႃးတေႃႇသူႈတၢင်းၵၢၼ်မိူင်း။ ဢၼ်ၼႆႉၵေႃႈ ႁဵတ်းႁႂ်ႈမိူဝ်ႈၼၼ်ႉတႄႉ ၼင်ႇႁိုဝ်တေဢုပ်ႇၵၼ်လႆႈ ၼင်ႇႁိုဝ်တေမိူင်းၵမ်ႇပူးၶျႃးၼႆႉ တေပဵၼ်မိူင်းပိုတ်ႇၽႅၼ်ႇလႆႈၼႆႉ ၵေႃႈမႅင်ႇၵၼ်ပဵၼ်လူင်ပွင်ၸိုင်ႈသွင်ဢၼ်ၼၼ်ႉၶႃႈၼေႃႈ၊ ပဵၼ်ၸွမ်ၽွင်းလူင်သွင်ၵေႃႉၼႆႉ။ ၵေႃႈ ၵမ်းလိုၼ်းမႃး ဢမ်ႇႁူႉဝႃႈ ၵႂႃႇတူၵ်းလူင်းၵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ႁုၼ်းသဵၼ်ႇၼႆႉ ယိုတ်းဢႃႇၼႃႇၸဝ်ႈႁေႃၶမ်းပႅတ်ႈၼၼ်ႉၶႃႈၼေႃႈ။ မိူဝ်ႈၼၼ်ႉၵေႃႈ ႁဵတ်းႁႂ်ႈႁုၼ်းသဵၼ်ႇၼႆႉ တင်ႈတႄႇၼၼ်ႉမႃး ႁုၼ်းသဵၼ်ႇၼႆႉၵေႃႈ ပဵၼ်ၸွမ်ၽွင်းလူင်မႃး တေႃႇထိုင်မၼ်း ပေႃးလႆႈယုၵ်ႉလုၵ်ႈမၼ်းၶိုၼ်ႈမႃးတႅၼ်းၼၼ်ႉၶႃႈၼေႃႈ။ ႁုၼ်းသဵၼ်ႇၼႆႉ မိူဝ်ႈလဵဝ်ၼႆႉ ႁုၼ်းသဵၼ်ႇၼႆႉ ယူႇဝႆႉၽၢႆႇသၽႃးသုင်၊ ႁုၼ်းမၼ်းၼႅတ်ႉ သမ်ႉပဵၼ်ၸွမ်ၽွင်းလူင်ဝႆႉ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၶႃႈပေႃႈလုၵ်ႈၼႆႉၵေႃႈ တိုၵ်ႉယိပ်းဢမ်းၼၢတ်ႈတဵမ်ၼၼ်ႉၶႃႈၼေႃႈ။ ႁဵတ်းၼၼ်သေလႄႈ ၵမ်းၼႆႉ မိူင်းထႆးၼႆႉၵေႃႈ တင်းသွင်ၽၢႆႇၼႆႉၵေႃႈ တိုၵ်ႉဢုပ်ႇဢူဝ်းၵၼ် တိုၵ်ႉငုပ်ႉငီႉၵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ထႆးသမ်ႉဝႃႈ တေလႆႈႁူမ်ႈၵၼ်တင်းၵမ်ႇပူးၶျႃးၼႆႉ ၵဵပ်းပႅတ်ႈ မၢၵ်ႇၽင် မၢၵ်ႇမႅင်း မၢၵ်ႇၽႃႇ ဢၼ်ဝႆႉၸွမ်းလႅၼ်လိၼ်ၸိူဝ်းၼႆႉ ႁူမ်ႈၵၼ်တင်းသွင်ၽၢႆႇ ႁႂ်ႈၵဵပ်းပႅတ်ႈ ယႃႉလူႉလႅဝ်ပႅတ်ႈ။ ၵမ်းၼႆႉ ၵမ်ႇပူးၶျႃးၼႆႉၵေႃႈ ဢမ်ႇပၼ်တၢင်းႁူမ်ႈမိုဝ်း ဢမ်ႇႁဵတ်းၸွမ်း။ ထႆးၼႆႉ ၵဵပ်းယူႇၽၢႆႇလဵဝ် မၢၵ်ႇတႅၵ်ႇၼႆၶႃႈၼႃႇ။ ၵမ်းၼႆႉ ၶိူင်ႈၵွင်ႈလူင် ဢၼ်ၵမ်ႇပူးၶျႃးႁၢင်ႈႁႅၼ်းၶဝ်ႈမႃးၵေႃႈလီ ထႆးႁၢင်ႈႁႅၼ်းၶဝ်ႈမႃးၵေႃႈလီ ၼင်ႇႁိုဝ်တေဢမ်ႇပဵၼ်ၽေးတေႃႇၵၼ်တင်းသွင်ၽၢႆႇၼၼ်ႉ ႁႂ်ႈတင်းသွင်ၽၢႆႇၼႆႉ ထွၼ်ဢွၵ်ႇၶိူင်ႈၵွင်ႈလူင်တင်းသွင်ၽၢႆႇၼေႃႈ၊ ၶိူင်ႈဢၼ်ပဵၼ် ขีปนาวุธ သင်သင်ၼႆႉ တီႈမၼ်းတေယိုဝ်းလႆႈတေႃႇၵၼ် မိူင်းတေႃႇမိူင်းၼၼ်ႉ ႁႂ်ႈထွႆဢွၵ်ႇ၊ မၢၵ်ႇၽႃႇမၢၵ်ႇမႅင်းၵေႃႈ ႁႂ်ႈထွၼ်ဢွၵ်ႇ။ ၵမ်းၼႆႉ တပ်ႉသိုၵ်း ဢၼ်ပဵၼ်ၵမ်ႇပူးၶျႃးၵေႃႈ ထွႆထွၼ်၊ ၵမ်းၼႆႉ ပဵၼ်ၽၢႆႇထႆးၵေႃႈ ႁႂ်ႈထွၼ် ႁၢင်ႈဝႆႉတီႈၼႆႈ ပိုၼ်ႉတီႈဢၼ်ၼႆႉ ႁႂ်ႈပဵၼ်ပိုၼ်ႉတီႈဢၼ်ဢမ်ႇမီးသိုၵ်း။ ၵူၺ်းၵႃႈဝႃႈ မၼ်းမိူၼ်ၸိူင်ႉဝႃႈ တႃႇတေၸွပ်ႇသွၵ်ႈလႆႈလၢႆ ၵူၺ်းၵႃႈဝႃႈ တေဢမ်ႇလႆႈၶဝ်ႈၼႂ်းလၢႆးလိၼ်ၵၼ်ႁဵတ်းၼႆ ၶဝ်ၵေႃႈတူၵ်းလူင်းၵၼ်လႆႈၸိူင်ႉၼၼ်။ ၵူၺ်းၵႃႈထၢမ်ဝႃႈ ၶေႃႈတူၵ်းလူင်းၶဝ်ၼၼ်ႉ မၼ်းၸွင်ႇမၼ်းမီးလွင်ႈပူၼ်ႉပႅၼ်ၶေႃႈတူၵ်းလူင်းဢၼ်ၼႆႉ ပေႃးမႃးတူၺ်းၼႂ်းၽၢႆႇထႆးၶဝ် မိူဝ်ႈၼႆႉၼေႃႈ မိူဝ်ႈၼႆႉ ၼႂ်းၽၢႆႇၵမ်ႇပူးၶျႃးၶဝ်ၼႆႉ ၶဝ်ၶဝ်ႈမႃး ၵမ်းၼႆႉ ထႆးၵေႃႈသမ်ႉ ၶဝ်ဝႃႈ လၢတ်ႈတဝဵၼ်းၶႃႈၼေႃႈ ထႆးၶဝ်ၵေႃႈ ၸွပ်ႇသွၵ်ႈၼႃႈလိၼ်။ ၵမ်းၼႆႉ ၵမ်ႇပူးၶျႃးဝႃႈ ၶဝ်ႈမႃးၼႂ်းၼႃႈလိၼ်ၵမ်ႇပူးၶျႃး သိုၵ်းၵမ်ႇပူးၶျႃးၵေႃႈ သူင်ႇႁႅင်းသိုၵ်းၶဝ်ႈမႃးၼေႃႈ ထႆးၵေႃႈသမ်ႉဝႃႈ ပဵၼ်ၶွင်ထႆး ႁဝ်းၸွပ်ႇသွၵ်ႈၼႂ်းၽႅၼ်ႇလိၼ်ႁဝ်းၵူၺ်း။ တႄႇဝႃႈ တင်းသွင်ၽၢႆႇၼႆႉၵေႃႈ တိုၵ်ႉၶိင်ႇသိုၵ်းၵၼ်ဝႆႉယူႇ ၵူၺ်းၵႃႈ ၶိူင်ႈၵွင်ႈလူင်ၵေႃႈ ၶဝ်ပႆႇထွၼ်ၶႃႈၼေႃႈ ၵူၺ်းၵႃႈ ၶဝ်တိုၵ်ႉထုၵ်ႇ ဢႃႇသီႇယၼ်ႇၶဝ် တိုၵ်ႉပၵ်းတႃတူၺ်းဢေႃႈ။ ၵမ်းၼႆႉ ၸၢတ်ႈၸိုင်ႈလုမ်ႈၾႃႉၶဝ် ပၵ်းတႃပႂ်ႉတူၺ်း၊ ဢမေႇရိၵၢၼ်ႇၶဝ် ၶႄႇၶဝ် ၸိူဝ်းၼႆႉၵေႃႈ ပၵ်းတႃပႂ်ႉတူၺ်းလႄႈ မၼ်းပႆႇၸၢင်ႈတိုၵ်းၵၼ်ၶႃႈၼေႃႈ။ ၵမ်းၼႆႉ ၽၢႆႇထႆးၶဝ်သမ်ႉဝႃႈ ၼင်ႇႁိုဝ်တင်းသွင်ၸိုင်ႈမိူင်းၼႆႉ ပေႃးတေၸၢင်ႈၶိုၼ်းပိုတ်ႇလၢၼ်ႇၸူးၵၼ်လႄႈ ၶိုၼ်းႁဵတ်းမိူင်းပီႈမိူင်းၼွင်ႉ မိူင်းၵႃႉမိူင်းၶၢႆတေႃႇၵၼ်ၼၼ်ႉ ဢၼ်ၶမဵၼ်လႅင်မႃးယူႇဝႆႉၼႂ်းမိူင်းၽႅၼ်ႇလိၼ်ထႆး တီႈဝၢၼ်ႈၼွင်ၸၢၼ်း တီႈ ၸင်ႇဝတ်ႇသႃႉၵႅဝ်ႈၶႃႈၼေႃႈ ၸႄႈတွၼ်ႈသႃႉၵႅဝ်ႈၼၼ်ႉ ႁႂ်ႈဢွၵ်ႇၵႂႃႇ။ ၵူၺ်းၵႃႈ ၵူၼ်းမိူင်းၵမ်ႇပူးၶျႃးတီႈၼႆႈၵေႃႈ ပႆႇယွမ်းဢွၵ်ႇ။ ၵူၺ်းၵႃႈ ထႆးၶဝ်ၵေႃႈ သမ်ႉၵႂႃႇၸႂ်ႉလူတ်ႉပႅၵ်ႉၶူဝ်း လူတ်ႉထူဝ်းလူတ်ႉထႆၵေႃႈ ဢီးပႅတ်ႈႁိူၼ်းၶဝ် ၸိူဝ်းၼႆႉၵေႃႈ မီးမႃးၶႃႈၼေႃႈ။ မိူဝ်ႈလဵဝ်ၼႆႉ ထႆးၶဝ်ၵေႃႈ ၶိုၼ်းဢဝ်လႆႈမႃးလႆႈၽွင်ႈယဝ်ႉၼေႃႈ၊ ဢဝ်လႆႈမႃးလႆႈၶိုၼ်း လၢႆမၢင်သုၼ်ႇယဝ်ႉ တီႈၼႂ်းပိုၼ်ႉတီႈ တီႈၵူၼ်းၵမ်ႇပူးၶျႃးၶဝ် ၶမဵၼ်လႅင်ၶႃႈၼေႃႈ မႃးယူႇဝႆႉ။ မိူဝ်ႈတၢင်းၼႆႉ ၶမဵၼ်လႅင်ၼႆႉ လႆႈမၼ်းမႃးယူႇတီႈၼႆႈလႃႇၼႆ ၶမဵၼ်လႅင်ၼႆႉ မၼ်းထုၵ်ႇႁုၼ်းသဵၼ်ႇၶဝ် ၶမဵၼ်လမ်ၼႆႉ လိုပ်ႈလမ်းမႃးၼေႃႈ၊ တင်းဝႅတ်ႉၼမ်းၼႆႉ တင်းႁုၼ်းသဵၼ်ႇၶဝ် ႁူမ်ႈမိုဝ်းၵၼ်ၼႆႉ လိုပ်ႈလမ်းမႃး။ ၵမ်းၼႆႉ ထႆးသမ်ႉဝႃႈ ၼင်ႇႁိုဝ်ဝႅတ်ႉၼမ်းၶဝ် တေဢမ်ႇၸၢင်ႈၶဝ်ႈမႃးထိုင်မိူင်းထႆးလႆႈၼၼ်ႉၼႆ ထႆးၵေႃႈသမ်ႉၸွႆႈဝႆႉ ၶမဵၼ်လႅင် ဢဝ်ၶမဵၼ်လႅင်ၼႆႉ ၶဝ်ႈတေႃႇသူႈ ထႆးၵေႃႈၸွႆႈသွမ်းၼႆ။ ၵမ်းၼႆႉ ပဵၼ်ၵူၼ်းမိူင်းၼၼ်ႉ ထႆးၵေႃႈႁပ်ႉဝႆႉႁဵတ်းၼႆၶႃႈ။ ၵမ်းၼႆႉ ၵဝ်းလီတႂ်ႈၵေႃႈ သူင်ႇတမ်းရူတ်ႇၶဝ်ႈမႃးၼေႃႈ၊ သူင်ႇသၢႆလပ်ႉသၢႆၶၢဝ်ၶဝ်ႈမႃး။ ၵမ်းၼႆႉ ၶဝ်ၵေႃႈမႃးဢဝ်ၵႂႃႇမိူင်းၶဝ် ဢဝ်ၵူၼ်းမိူင်းၶဝ်မိူဝ်းၵႂႃႇ။ ၵမ်းၼႆႉ မၼ်းၼႂ်းၵၢင်မိူင်းၼႆႉ ၵဝ်းလီတႂ်ႈၼႆႉ မၼ်းပဵၼ်မိူင်းတီႈ မိူင်းတီႇမူဝ်ႇၶရေႇသီႇၶဝ်လူး ပိုတ်ႇဢွၵ်ႇတၢင်းသိုဝ်ႇၶၢဝ်ႇပဵၼ်မူတ်းယဝ်ႉၶႃႈၼႃႇ ဝႃႈ မၼ်းယူႇတီႈၼၼ်ႈတီႈၼႆႈၼႆ။ ၵမ်းၼႆႉ ၵဝ်းလီတႂ်ႈလႄႈထႆးၼႆႉ ႁူမ်ႈမိုဝ်းၵၼ်ၼေႃႈၶႃႈၼႃႇ။ ၵမ်းၼႆႉၼႃႇ ၵဝ်းလီတႂ်ႈလႄႈထႆးၼႆႉ ႁူမ်ႈမိုဝ်းၵၼ်။ ပေႃးဝႃႈ ႁုၼ်းသဵၼ်ႇၼႆႉ တေၸႂ်ႉလွၵ်းလၢႆးမႆႉၶႅင်ၼႃႇ တေၸႂ်ႉလွၵ်းလၢႆးၵၢၼ်တိုၵ်းၵၢၼ်ယိုဝ်းၼႆႉ ထႆးၼႆႉ တေၶဝ်ႈၵႂႃႇသိမ်းမိူင်းလူင် ၵုင်ပၼွမ်ႇပဵၼ်ႇ ၸႂ်ႈဝႃႈ ၵႂႃႇသိမ်းမိူင်းၵေႃႈ ၵႂႃႇသိမ်းပႅတ်ႈတီႈၵႅင်ႉၶေႃးသဵၼ်ႇတိူဝ်ႇတီႈၼႆႈၶႃႈၼၼ်ႉၼႃႇၼေႃႈ။ တႄႇဝႃႈၼႆႉၵေႃႈ ၵမ်ႇပူးၶျႃးၵေႃႈ ၵူဝ်တီႈၼႆႈၼႃႇ။ ၵမ်းၼႆႉ ပေႃးၵၢၼ်သိုၵ်းတေႃႇသူႈ မၼ်းပေႉထႆး ၵမ်းၼႆႉ ပေႃးတေႃႇသူႈတၢင်းၵၢၼ်မိူင်းၼေႃႈ တၢင်းမိူင်းထႆးၼႆႉ ၶဝ်တေသူင်ႇ ဢႃႇၸၢၼ်ႇမၼေႃး ဢႃႇၸၢၼ်ႇမၼေႃး ဢၼ်ပဵၼ်ပရထၢၼ်သၽႃးၼေႃႈ ယဝ်ႉၵေႃႈ တေသူင်ႇၵႂႃႇ ၶုၼ်ရူမ်း ရၢင်းသီႇမၼ်းရူမ်း။ ရၢင်းသီႇမၼ်းရူမ်းၼႆႉ ပဵၼ်ၽၢႆႇလွင်ႈမၼ်ႈၵိုမ်း ၶွင်ၸိုင်ႈမိူင်းမိူင်းထႆးဢႃႉ ၵေႃႈမၼ်းပဵၼ်ၽၢႆႇသၢၼ်ၶတ်း မၼ်းပဵၼ်ၽၢႆႇသၢၼ်ၶတ်း ၽၢႆႇၶတ်းၶၢၼ်ႉၼၼ်ႉၶႃႈၼေႃႈ။ ထႅင်ႈၽၢႆႇၼိုင်ႈ ပဵၼ်ၽၢႆႇလူင်ပွင်ၸိုင်ႈ ၵေႃႈဝႃႈ ဢၼ်လူင်ပွင်ၸိုင်ႈၶဝ်တႄႉၵေႃႈ ၶဝ်သူင်ႇၽွင်းတၢင်ၼွၵ်ႈမိူင်းၵႂႃႇ။ ၵူၺ်းၵႃႈ လွင်ႈတႃႇတေဢုပ်ႇလွင်ႈမၼ်ႈၵိုမ်း ၶွင်ၸိုင်ႈမိူင်းမိူင်းထႆးၼၼ်ႉၼႆႉ ၶုၼ်ရူမ်းၼႆႉ မၼ်းပဵၼ်ဝႆႉပရထၢၼ် မၼ်းပဵၼ်ဝႆႉၽူႈၼမ်းၸိုင်ႈၶႃႈၼေႃႈ။ ၶုၼ်ရူမ်းၼႆႉ ဢႃႇယုမၼ်းတေမွၵ်ႈ 30 ၼေႃႈ 30 ပၢႆဢိတ်းဢိတ်းၶႃႈၼေႃႈ မွၵ်ႈ 30 ၼႆႉၵေႃႈယဝ်ႉ ၶဝ်ၸိူဝ်းၼႆႉ တိုၵ်ႉပဵၼ်ၵူၼ်းဢႃႇယုတိုၵ်ႉလဵၵ်ႉဢႃႉၼႃႇ။ ၵူၺ်းၵႃႈဝႃႈ ဢွၵ်းဢေႃၶဝ် ပၢႆးဝူၼ်ႉၶဝ် လၢႆးႁဵတ်းၶဝ်ၼၼ်ႉ မၼ်းလဵၵ်ႉဢႃႉၼႃႇ။ ၶဝ်ၵေႃႈမီးၺၢၼ်ႇပိင်ႇၺႃႇ မီးၼမ်ႉၵတ်ႉ။ ၶုၼ်ရူမ်းၼႆႉ ဢမ်ႇဝႃႈတေလၢတ်ႈၼႂ်းပၢင်ၵုမ်ဢႃႇသီႇယၼ်ႇၼေႃႈ ၵမ်ႇပူးၶျႃး လၢတ်ႈမဵဝ်းၼိုင်ႈ ဢဝ်လီသႂ်ႇတူဝ် သူႈသႂ်ႇၵူၼ်းဢိုၼ်ႇၼေႃႈ ဢဝ်လီသႂ်ႇတူဝ်ၶဝ် ဢဝ်တၢင်းၽိတ်း ပူၼ်ႉပၼ်ထႆးၼႆႉ ၶုၼ်ရူမ်းၼႆႉ ဢမ်ႇဝႆႉၼႃႈ လုၵ်ႉၶိုၼ်ႈမႃးတွပ်ႇၼႃႇ တွပ်ႇၽွင်းတၢင်ၵမ်ႇပူးၶျႃးၶဝ် ၵမ်ႇပူးၶျႃး ၽွင်းတၢင်ၵမ်ႇပူးၶျႃးၼႆႉ ၼႃႈပိူၼ်ႈငၢႆႈငၢႆႈမႃး ဢမ်ႇထဵင်လႆႈၶႃႈၼေႃႈ ယွၼ်ႉပိူဝ်ႈပဵၼ်လွင်ႈတႄႉမၼ်းၶႃႈၼႃႇ။ ၵမ်းၼႆႉ ၶဝ်ၵေႃႈဢုပ်ႇၵၼ်ထႅင်ႈ မိူဝ်ႈၼႆႉၵေႃႈ ပႃးၶုၼ်ရူမ်းထႅင်ႈၵေႃႈ ၵႂႃႇဢုပ်ႇၵၼ်တီႈၸၼ်ႇၼီႇဝႃႇၼေႃႈ မိူင်းသဝိတ်ႉသႃႇလႅၼ်ႇ။ ဢၼ်ၼၼ်ႉတႄႉ တေပဵၼ်ပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ ဢမ်ႇၸႂ်ႈပၢင်ၵုမ်ဢႃႇသီႇယၼ်ႇ တေပဵၼ်ပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉ။ ၵမ်းၼႆႉ ၶုၼ်ရူမ်းၶဝ် ဢႃႇၸၢၼ်ႇၼေႃးမထႃႇၶဝ် ၵေႃႈၵႂႃႇ ယဝ်ႉၵေႃႈ ၵႂႃႇႁဵတ်းပၢင်ၵုမ်ၵၼ်တီႈၼၼ်ႈ။ ပေႃးႁဵတ်းပၢင်ၵုမ်တီႈၼၼ်ႈၼႆ ၵမ်ႇပူးၶျႃးၼႆႉၵေႃႈ ဢၼ်ၼၼ်ႉၼႆႉ မၼ်းတေပဵၼ်ၶုၼ်ရူမ်းၶႃႈၼေႃႈ။ ၶုၼ်ရူမ်းၼႆႉ လုၵ်ႉၶိုၼ်ႈမႃးသၼိူဝ် လုၵ်ႉၶိုၼ်ႈမႃးတၢင်ႇယိုၼ်ႈဝႃႈ မိူဝ်ႈလဵဝ်ၼႆႉ ၸၢတ်ႈၸိုင်ႈလုမ်ႈၾႃႉႁဝ်း ၵူႈမိူင်းမိူင်းၼႆႉ လူဝ်ႇယုၵ်ႉဢဝ်ပၼ်ႁႃလွင်ႈ ၵႅင်ႉၶေႃးသဵၼ်ႇတိူဝ်ႇ မႃးပဵၼ်ၵၢၼ်ဢၼ်ယႂ်ႇ ယဝ်ႉၵေႃႈ